ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မေႇၵပ်ႉငဝ်း ၵၢၼ်သွၼ်ၼိုင်ႈၶႃႈ။ ဢေႃႈၶႃႈ ပဵၼ်တႆးၶႃႈၼေႃႈ လူဝ်ႇလႆႈမေႃလီတႆးၶႃႈ။ ဢၼ်မေႃလီတႆးၵေႃႈ မီးၵမ်ႈၼမ်ၶႃႈၼေႃႈ၊ ဢၼ်ပႆႇမေႃၵေႃႈ မီးၵမ်ႈၼမ်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ၵေႃႉၵမ်းသွင်ၵမ်းၶႃႈၼေႃႈ၊ တႃႇႁႂ်ႈပီႈၼွင်ႉတႆးၶဝ် တေလႆႈမေႃ တေလႆႈႁူႉ တေလႆႈငိၼ်းၵႂႃႇၸွမ်းမၼ်း ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ တေလႆႈမေႃလီတႆးၵႂႃႇၵူႈၵေႃႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မေႇၵပ်ႉငဝ်း ၵၢၼ်သွၼ်ၼိုင်ႈၶႃႈၼေႃႈ။ မၢႆၼိုင်ႈၶႃႈ ၵ ဢႃ ၵႃ၊ ၵ ဢႃ ယၵ်း ၵႃႇ၊ ၵ ဢႃ ယၵ်းၸမ်ႈ ၵႃႈ၊ ၵ ဢႃ ၸမ်ႈၼႃႈ ၵႃး၊ ၵ ဢႃ ၸမ်ႈတႂ်ႈ ၵႃႉ၊ ၵ ဢႃ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ မၢႆသွင် ၶ ဢႃ ၶႃ၊ ၶ ဢႃ ယၵ်း ၶႃႇ၊ ၶ ဢႃ ယၵ်းၸမ်ႈ ၶႃႈ၊ ၶ ဢႃ ၸမ်ႈၼႃႈ ၶႃး၊ ၶ ဢႃ ၸမ်ႈတႂ်ႈ ၶႃႉ၊ ၶ ဢႃ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ မၢႆသၢမ် င ဢႃ ငႃ၊ င ဢႃ ယၵ်း ငႃႇ၊ င ဢႃ ယၵ်းၸမ်ႈ ငႃႈ၊ င ဢႃ ၸမ်ႈၼႃႈ ငႃး၊ င ဢႃ ၸမ်ႈတႂ်ႈ ငႃႉ၊ င ဢႃ ယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ မၢႆသီႇ ၸ ဢႃ ၸႃ၊ ၸ ဢႃ ယၵ်း ၸႃႇ၊ ၸ ဢႃ ယၵ်းၸမ်ႈ ၸႃႈ၊ ၸ ဢႃ ၸမ်ႈၼႃႈ ၸႃး၊ ၸ ဢႃ ၸမ်ႈတႂ်ႈ ၸႃႉ၊ ၸ ဢႃ ယၵ်းၶိုၼ်ႈ ၸႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ မၢႆႁႃႈ သ ဢႃ သႃ၊ သ ဢႃ ယၵ်း သႃႇ၊ သ ဢႃ ယၵ်းၸမ်ႈ သႃႈ၊ သ ဢႃ ၸမ်ႈၼႃႈ သႃး၊ သ ဢႃ ၸမ်ႈတႂ်ႈ သႃႉ၊ သ ဢႃ ယၵ်းၶိုၼ်ႈ သႃႊ။ သႃ သႃႇ သႃႈ သႃး သႃႉ သႃႊ။ မၢႆႁူၵ်း ၺ ဢႃ ၺႃ၊ ၺ ဢႃ ယၵ်း ၺႃႇ၊ ၺ ဢႃ ယၵ်းၸမ်ႈ ၺႃႈ၊ ၺ ဢႃ ၸမ်ႈၼႃႈ ၺႃး၊ ၺ ဢႃ ၸမ်ႈတႂ်ႈ ၺႃႉ၊ ၺ ဢႃ ယၵ်းၶိုၼ်ႈ ၺႃႊ။ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ။ မၢႆၸဵတ်း တ ဢႃ တႃ၊ တ ဢႃ ယၵ်း တႃႇ၊ တ ဢႃ ယၵ်းၸမ်ႈ တႃႈ၊ တ ဢႃ ၸမ်ႈၼႃႈ တႃး၊ တ ဢႃ ၸမ်ႈတႂ်ႈ တႃႉ၊ တ ဢႃ ယၵ်းၶိုၼ်ႈ တႃႊ။ တႃ တႃႇ တႃႈ တႃး တႃႉ တႃႊ။ မၢႆပႅတ်ႇ ထ ဢႃ ထႃ၊ ထ ဢႃ ယၵ်း ထႃႇ၊ ထ ဢႃ ယၵ်းၸမ်ႈ ထႃႈ၊ ထ ဢႃ ၸမ်ႈၼႃႈ ထႃး၊ ထ ဢႃ ၸမ်ႈတႂ်ႈ ထႃႉ၊ ထ ဢႃ ယၵ်းၶိုၼ်ႈ ထႃႊ။ ထႃ ထႃႇ ထႃႈ ထႃး ထႃႉ ထႃႊ။ မၢႆၵဝ်ႈ ၼ ဢႃ ၼႃ၊ ၼ ဢႃ ယၵ်း ၼႃႇ၊ ၼ ဢႃ ယၵ်းၸမ်ႈ ၼႃႈ၊ ၼ ဢႃ ၸမ်ႈၼႃႈ ၼႃး၊ ၼ ဢႃ ၸမ်ႈတႂ်ႈ ၼႃႉ၊ ၼ ဢႃ ယၵ်းၶိုၼ်ႈ ၼႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ မၢႆ 10 ပ ဢႃ ပႃ၊ ပ ဢႃ ယၵ်း ပႃႇ၊ ပ ဢႃ ယၵ်းၸမ်ႈ ပႃႈ၊ ပ ဢႃ ၸမ်ႈၼႃႈ ပႃး၊ ပ ဢႃ ၸမ်ႈတႂ်ႈ ပႃႉ၊ ပ ဢႃ ယၵ်းၶိုၼ်ႈ ပႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ဢေႃႈၶႃႈ လူဝ်ႇငဝ်းၼင်ႇၵမ်းၶႃႈၼေႃႈ။ မၢႆၼိုင်ႈ ၵႃ ၵႃး ၵႃႇ ၵႃႈ ၵႃး ၵႃႉ ၵႃႊ။ မၢႆသွင် ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သႃ သႃႇ သႃႈ သႃး သႃႉ သႃႊ။ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ။ တႃ တႃႇ တႃႈ တႃး တႃႉ တႃႊ။ ထႃ ထႃႇ ထႃႈ ထႃး ထႃႉ ထႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ မၢႆ 10 ပႃ ပႃႇ ပႃႈ ပႃး ပႃႉ ပႃႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ တႃႇတေလႆႈႁူႉ တေလႆႈမေႃၵႂႃႇၸွမ်းမၼ်း ၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ ယဝ်ႉၵေႃႈ ၼႂ်းၾဵတ်ႉပုၵ်ႉၵေႃႈမီးၶႃႈ၊ ၼႂ်းယူႇထုပ်ႉၵေႃႈမီးၶႃႈၼေႃႈ။ ဢေႃႈၶႃႈ မီးတင်းသွင်တၢင်းၶႃႈၼေႃႈ။ မႂ်ႇသုင်ၶႃႈ။